သုင်ၶႃႈ ပဵၼ်ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်သႅပ်ႇထႅမ်ႇပႃႇ 9 ဝၼ်း ဝၼ်းသုၵ်း ၶၢဝ်းၵၢင်ၶမ်ႈမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သၢမ်လမ်း တိုၵ်းတေႃးတီႈပၢင်သိုၵ်းမိူင်းပၢႆး။ ၵူၼ်းၸိူဝ်းဢမ်ႇသင်ႇၶႃႇဢၼ်တီႉၺွပ်းဝႆႉ ၸိူဝ်းဢမ်ႇသင်ႇၶႃႇဢၼ်တီႉၺွပ်းဝႆႉ သင်မီးၵူၼ်းၵမ်ႉယၼ်ၵွၼ်ႇ ၸင်ႇတေပွႆႇတီႈတူၼ်ႈတီး။ ႁႂ်ႈၵမ်ႉထႅမ်ပၼ်ၶွင်ႇသီႇသိုၵ်းမၢၼ်ႈၼႆ ႁဵတ်းပၢင်သူၼ်းတုမ်တီႈပၢင်တလႃႉ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ တႄႇၶၢဝ်းဝၢႆးဝၼ်း 3 မူင်းမိူဝ်ႈၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈ ၸႂ်ႉႁိူဝ်းမိၼ်သၢမ်လမ်း ပိုတ်းယိုဝ်းၼႂ်းပၢင်တိုၵ်းတီႈမိူင်းပၢႆး လႅၼ်လိၼ်တႆးယၢင်းလႅင် ၵူၼ်းပိုၼ်ႉတီႈလၢတ်ႈၼႄႁွင်ႈၵၢၼ်ၶၢဝ်ႇမႄႈၶွင်။ ပၢင်တိုၵ်းမိူဝ်ႈဝႃး ၽၢႆႇၶွင်ႇသီႇသိုၵ်းမၢၼ်ႈ လူႉယႂ်ႇတၢႆၼမ်လႄႈ ၸင်ႇလႆႈၸႂ်ႉတပ်ႉလူမ်းတိုၵ်းတေႃးမႃး။ မိူဝ်ႈဝႃးၵၢင်ၼႂ် ၸိူဝ်းပဵၼ်ဢူၺ်းလီ PDF မိူင်းပၢႆး၊ PDF ၽၢႆၶုၼ်၊ PDF ၼေႇပျီႇတေႃႇ၊ KNDF၊ KA၊ URF၊ KGZ တင်းသၢႆသိုၵ်းၶွင်ႇသီႇသိုၵ်းမၢၼ်ႈ မွၵ်ႈ 100 ဢၼ်ထူဝ်းၶိုၼ်ႈမႃး ပဵၼ်ပၢင်တိုၵ်းၵၼ်။ ယွၼ်ႉပၢင်တိုၵ်းႁၢဝ်ႈႁႅင်း ယူႇတီႈၵူၼ်းမိူင်း ယႃႇဢွၵ်ႇတႃႈပႆတၢင်းၼႆ PDF မိူင်းပၢႆးၶဝ် သိုပ်ႇဢွၵ်ႇၶေႃႈပိုၼ်ၽၢဝ်ႇပၼ်ၽၢင်ႉဝႆႉ။ လုၵ်ႉတီႈဝဵင်းလွႆၵေႃႇသေၵေႃႈ ၶၢဝ်းတၢမ်းၶမ်ႈမွၵ်ႈ 3 မူင်းၶိုင်ႈပၢႆ ၵႃးလဵၵ်းၶွင်ႇသီႇသိုၵ်းမၢၼ်ႈ ဢွၵ်ႇၵႂႃႇတၢင်းမိူင်းပၢႆးၼႆ ၵူၼ်းပိုၼ်ႉတီႈလွႆၵေႃႇၶဝ် လၢတ်ႈၼႄၼင်ႇၼၼ်။ မိူဝ်ႈၼႂ်းဝၼ်းထီႉ 1 သႅပ်ႇထႅမ်ႇပႃႇ တီႈလၢၼ်ႇၵူတ်ႇထတ်း ၶဝ်ႈဝဵင်းတူၼ်ႈတီး တီႈထူင်းၽူဝ်ႇလႄႈ ပႃႉသဝ်ႉၵူၺ်ႉသွင်တီႈ ၶွင်ႇသီႇသိုၵ်းမၢၼ်ႈ ၵူတ်ႇထတ်းၵူၼ်းၼုမ်ႇၸိူဝ်းဢမ်ႇသင်ႇၶႃႇ ထၢမ်ဝႆၽၢင် လိၵ်ႈၵမ်ႉယၼ်သမ်းယႃႈႁႄႉၵင်ႈၶူဝ်ႇဝိတ်ႉ ၸိူဝ်းၼႆႉသေ ဢမ်ႇပၼ်ၶဝ်သိုပ်ႇၵႂႃႇတၢင်းလႂ်။ ၸႂ်ႉပေႃႈမႄႈမႃးႁွင်ႉၶိုၼ်းလႄႈ သိုပ်ႇၽူင်းယိုၼ်ယၼ်ဢဝ် ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼၼ်။ ပူၼ်ႉမႃး ၸူႇလၢႆႇ 7 ဝၼ်းၼၼ်ႉၵေႃႈ တီႈလၢၼ်ႇထူင်းၽူဝ်ႇ ႁႄႉလူတ်ႉ ႁွၼ်ႇတႃႇၾိတ်ႉ သီၶၢဝ်လမ်းၼိုင်ႈ ဢဝ်သေႃးမိုဝ်းၶတ်း တီႉၺွပ်းၵူၼ်းပႃးၼႂ်းလူတ်ႉသွင်ၵေႃႉ ဝႃႈၼႆ။ ႁႂ်ႈၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၼႆ ယူႇတီႈထႃႇၼသႅင်ယႃႇၶဝ် လူင်းသူၼ်းတုမ်မွၵ်ႇလၢတ်ႈ ၼႂ်းၸႄႈဝဵင်းပၢင်တလႃႉ လႆႈႁူႉမႃးတီႈၵူၼ်းပိုၼ်ႉတီႈၶဝ်။ ဢိူင်ႇဝၢၼ်ႈၸိူဝ်းပႃႇတီႇၵျၢင်ႉၶၢႆႇယေးႁႅင်းယႂ်ႇၼၼ်ႉ ပၼ်ႁူဝ်ၶေႃႈဝႃႈ ပၢင်ႁူပ်ႉထူပ်းၵူၼ်းမိူင်း ႁဵတ်းသၢႆသိုၵ်းသၢမ်ထႅဝ် ၶဝ်ႈဝၢၼ်ႈဢွၵ်ႇဝၢၼ်ႈ လူင်းသူၼ်းတုမ် ဝႃႈၼႆ။ ၼႂ်းၸုမ်းၼၼ်ႉ ပႃးႁွင်ႈၵၢၼ်ထူၺ်ႇဢူၵ်း လဝၵ သႆႉပျူဝ်းယေး မိူဝ်ႈၼႄႇလႅတ်ႉသိတ်ႉ တမဝႃႇယမ ၸိူဝ်းၼႆႉ။ ၼႂ်းထုင်ႉတၼု ပၢင်တလႃႉလႄႈ ယွႃႇငၢၼ်ႇ တႄႇၼႂ်းလိူၼ်မၢတ်ႉၶျ်မႃး လွင်ႈတူင်ႉၼိုင်လုၵ်ႉၽိုၼ်ႉ ႁႅင်းၶႅမ်ႉသေတႃႉ ယွၼ်ႉၽၢႆႇၶွင်ႇသီႇသိုၵ်းမၢၼ်ႈ ၸႂ်ႉႁႅင်းပူၼ်ႉလူၼ်ႉလိူဝ်ထူဝ်းသိုၵ်း တီႉမတ်ႉၶႃႈတၢႆၵူၼ်းဢမ်ႇမီးတၢင်းၽိတ်း ၸုတ်ႇၽဝ်ႁိူၼ်းယေး ၸိူဝ်းၼႆႉလႄႈ ႁႅင်းပုင်ၵၢၼ်လုၵ်ႉၽိုၼ်ႉ ဢဝ်လူတ်းယွမ်းၵႂႃႇ လႆႈႁူႉမႃးတီႈတပ်ႉၵႅတ်ႇၶႄၵူၼ်းမိူင်းၶဝ် လၢတ်ႈၼႄၼင်ႇၼၼ်။ တႃႇတေပၼ်ၶႂၢင်ႉၼႃႈၵၢၼ် ဢၼ်ၵဵပ်းၵၢတ်ႈထွင်ႈထဵဝ်ႈ တီႈၵူၼ်းၼွၵ်ႈမိူင်းမႃးလႄႈ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈၼၼ်ႉ ယူႇတီႈလူင်ပွင်ၸိုင်ႈမိူင်းတႆး ႁွင်ႉဢဝ်တိၼ်ႇတႃႇဝႆႉ လႆႈႁူႉမႃးတီႈၸဝ်ႈၵၢၼ်ငၢၼ်းထွင်ႈထဵဝ်ႈၶဝ်။ တႄႇဢဝ်သိုၵ်းမၢၼ်ႈယိုတ်းမိူင်းတေႃႇမိူဝ်ႈၼႆႉ ၵူၼ်းထွင်ႈထဵဝ်ႈၼႂ်းမိူင်းၼွၵ်ႈမိူင်း ဢမ်ႇၶႂ်ႈမီး ၵူၼ်းပိုၼ်ႉတီႈလႅၵ်ႈပိၼ်ႇႁဵတ်းၵၢၼ်မႂ်ႇယူႇ။ တိၼ်ႇတႃႇဢၼ်ႁွင်ႉဝႆႉ တႃႇၼႃႈၵၢၼ်ဢၼ်ၵဵပ်းၵၢတ်ႈထွင်ႈထဵဝ်ႈ တီႈၵူၼ်းၼွၵ်ႈမိူင်းမႃးလႄႈၼၼ်ႉ ယင်းပႆႇႁၼ်မီးၽႂ်မႃးတၢင်ႇ သင်လႆႈၶႂၢင်ႉ တေပၼ်ႁဵတ်းတႃႇ 6 လိူၼ် ဝႃႈၼႆ။ မိူဝ်ႈပၢၼ်လူင်ပွင်ၸိုင်ႈ NLD ၵၢၼ်ၵဵပ်းၵၢတ်ႈထွင်ႈထဵဝ်ႈၼႆႉ မုၵ်ႉၸုမ်းၵူၼ်းပိုၼ်ႉတီႈ ၸုမ်းႁူင်းသဝ်းလႄႈ ၵၢၼ်ထွင်ႈထဵဝ်ႈၶဝ် ၽွတ်ႈၵေႃႇမတီႇသေၵဵပ်း ဢၼ်လႆႈမႃး သွင်ႇလူင်ပွင်ၸိုင်ႈမိူင်းတႆး 45% ၵိုတ်း 55% သမ်ႉဢဝ်ၸႂ်ႉတိုဝ်းၼႂ်းထုင်ႉၼွင်ႁၢႆးယႃႈ ဝႃႈၼႆ။ ၸွမ်းလႅၼ်လိၼ်မၢၼ်ႈၶႄႇ ပၼ်ၶႂၢင်ႉၸႂ်ႉတိုဝ်းယွၼ်ႇၸေႈငိုၼ်းၶႄႇလႄႈ ၵူၼ်းၵႃႉၶဝ်လႆႈလူမ်ၸႂ်ဢိတ်းဢီႈ ၼိူဝ်လွင်ႈၶၼ်ငိုၼ်းႁၢင်ႇၵၼ် ၵၢၼ်ငၢၼ်းၵေႃႈမွၼ်ႈမႃး လႆႈႁူႉၼင်ႇၼၼ်။ လိူၼ်ပူၼ်ႉမႃးၼၼ်ႉ ၼႂ်းၵၢၼ်သိုဝ်ႉၵုၼ်ႇၵူႈလွင်ႈ ၶွင်ႇသီႇသိုၵ်းမၢၼ်ႈ ႁႂ်ႈၸႂ်ႉတေႃႇလႃႇ ႁႂ်ႈသွင်ႇငိုၼ်းလူင်ႈၼႃႈ မီးလွင်ႈမၵ်းတတ်းလၢႆႇသိၼ်ႇတေႃႉတၢင်ႇၵုၼ်ႇလႄႈ ၶၼ်ငိုၼ်းမၢၼ်ႈတူၵ်း ၸိူဝ်းၼႆႉသေ ၵၢၼ်ငၢၼ်းၵူၼ်းၵႃႉၶဝ် ၵမ်ႈၼမ်လႆႈၵိုတ်းယိုတ်းၵႂႃႇ။ ယၢမ်းလဵဝ်လႆႈၸႂ်ႉၸေႈငိုၼ်းၶႄႇ ၼႂ်းၵၢၼ်ၵႃႉၶၢႆလႄႈ ၼႂ်းၵူႈဝၼ်း လူတ်ႉၵႃးတၢင်ႇၶဝ်ႈသၢၼ် ၶဝ်ႈပဵမ် ၶူဝ်းဢွၵ်ႇၼႂ်းၼမ်ႉ ရႃႇပႃႇ မၢၵ်ႇမူႉႁႅင်ႈ ၵုၼ်ႇတၢင်းၵိၼ်ယမ်ႉၸိူဝ်းၼႆႉ တၢင်ႇၶဝ်ႈၼႂ်းမိူင်းၶႄႇ မွၵ်ႈ 50 လမ်း။ လုၵ်ႉတၢင်းမိူင်းၶႄႇသေၵေႃႈ သမ်ႉတၢင်ႇဢွၵ်ႇ ၶူဝ်းၵေႃႇသၢင်ႈ ၶိူင်ႈၾႆးၾႃႉ ၽုၼ်ႇထၢတ်ႈ ယႃႈယႃၸိူဝ်းၼႆႉ မွၵ်ႈ 40 လမ်းၼႆ လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။